မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ၸဝ်ႈဢႃႇၼႃႇၼႆႉ ၼွၵ်ႈလိူဝ်တီႈလႆႈဢႃႇၼႃႇ မၼ်းဢမ်ႇဝႆႉၼၵ်းၼိူဝ်လွင်ႈလႂ်။ ပိူဝ်ႈတႃႇလႆႈဢႃႇၼႃႇၼၼ်ႉ လႆႈႁဵတ်းမိူၵ်ႈႁဵတ်းႁၢႆႉၸိူင်ႉႁိုဝ်ၵေႃႈ မၼ်းတိုၼ်းတူဝ်တၼ်းယဝ်ႉ။ ၵွပ်ႈၼၼ် ၼႃႈတီႈယိုတ်းမိူင်းၼၼ်ႉ မႃးဢလႃႉၸင်ႇလၢတ်ႈဝႃႈ ဢၼ်ၵဝ်ၶႃႈဢမ်ႇႁတ်းႁဵတ်း ဢမ်ႇမီးသင်ၼႆယဝ်ႉ။ တႃႇတေဝၵ်ႉငမ်းဝႆႉဢႃႇၼႃႇၼႆၵေႃႈ မၼ်းတိုၼ်းဝႆႉၼၵ်းပၵ်းၸႂ် ၼင်ႇၵၢၼ်ပႂ်ႉပႃးသၢႆၸႂ်တူဝ်ၵဝ်ႇမၼ်းယဝ်ႉ။ ဢမ်ႇဝႃႈၸဝ်ႈဢႃႇၼႃႇၼႂ်းမိူင်းၼွၵ်ႈမိူင်း တိုၼ်းမိူၼ်ၵၼ်ၵူႈၵေႃႉ တိုၼ်းမိူၼ်ၵၼ်ၵူႈသိုပ်ႇၵူႈပၢၼ်ယဝ်ႉ။ မိူဝ်ႈပီ 2008 ၸုမ်းသိုၵ်း နအဖ ႁဵတ်းၵႅင်ႈဢမ်ႇဢိူဝ်ႈလိူဝ်တေႃႇ ၽေးၶဵၼ်လူမ်းလႅင်ႉၼႃႇၵဵတ်ႉသေ တဵၵ်းႁဵတ်းပၢင်ယၢင်ႈၵၢင်ၸႂ်ၵူၼ်းမိူင်း ၼႂ်းၵႄႈၵူၼ်းတၢႆႁၢႆ 140,000 လႄႈ ၵူၼ်းႁၢမ်းယူႇႁၢမ်းၵိၼ်ႁူဝ်လၢၼ်ႉမၼ်းၼၼ်ႉ တဵၵ်းၸႂ်ႉပၼ်သဵင်ၵမ်ႉယၼ် ပိူင်ငဝ်ႈပိုင်းမိူင်း 2008 မႃး။ ၵႃႈဢမ်ႇလႆႈဢမ်ႇၸူး ၽႂ်ၵမ်ႉၽႂ်ၶတ်း ဢမ်ႇလႆႈႁၼ်ၸွမ်း ဢမ်ႇၶႂ်ႈႁူႉၸွမ်းသေတႃႉ ယူႇၽၢႆႇလဵဝ် ပိုၼ်ၽၢဝ်ႇၵႂႃႇဝႃႈ သဵင်ၵမ်ႉယၼ်မီးယူႇ 92.48% ၼႆယဝ်ႉ။ ထုၵ်ႇႁိုဝ်ဢမ်ႇထုၵ်ႇ တြႃးႁိုဝ်ဢမ်ႇတြႃး ဢၼ်ဝႃႈၼၼ်ႉ ဢမ်ႇမီးၼႂ်းၽိုၼ်ၶူးၸဝ်ႈဢႃႇၼႃႇ။ ယၼ်ၼိူဝ်လူမ်းလႅင်ႉၼႃႇၵဵတ်ႉသေ လုၵ်ႉတီႈပၢၼ် နအဖ ဢၼ်ဢမ်ႇမီးလၵ်းမိူင်းသေ ၶၢႆႉပဵၼ်မႃး လူင်ပွင်ၸိုင်ႈလုၵ်ႉၶိုင်ႈသိုၵ်း တႂ်ႈလၵ်းမိူင်း 2008၊ လုၵ်ႉတီႈၸွမ်ၽွင်းလူင်တဵင်းသဵင်ႇ ၶၢႆႉပဵၼ်မႃး ၸွမ်ၸိုင်ႈတဵင်းသဵင်ႇ ၸွမ်းၼင်ႇပၢင်လိူၵ်ႈတင်ႈ 2010၊ ထွတ်ႇၶူဝ်းသိုၵ်းသေ ပုတ်ႈၼုင်ႈၶူဝ်းၵူၼ်းမိူင်းသေတႃႉ ဢႃႇၼႃႇၼႆႉ သဝ်းယူႇဝႆႉၼႂ်းမိုဝ်းတပ်ႉသိုၵ်း တီႈၵဝ်ႇၵဝ်ႇၵွႆး။ ဢွင်ႇသၢၼ်းသူႉၵျီႇ ၸဵမ်တင်းပႃႇတီႇၵၢၼ်မိူင်းၸၢဝ်းၶိူဝ်း ဢၼ်ဝႃႈၼၼ်ႉ ဝႆႉပဵၼ်ၶွင်ထႅမ် တႃႇဢႃႇၼႃႇၸုမ်းသိုၵ်းၶဝ် ပဵၼ်တၢင်းၵၢၼ်ၵွႆး။ ၸိူင်းၵၢၼ်မိူင်းဢၼ်လၢတ်ႈမႃးၼႆႉ ႁိုင်ၵႂႃႇ 17 ပီယဝ်ႉသေတႃႉ မိူဝ်ႈလဵဝ် တေၶွပ်ႈၶိုၼ်းထႅင်ႈလွပ်ႈၼိုင်ႈယဝ်ႉ။ ဢႃႇၼႃႇဢၼ်လႆႈလုတ်ႈမိုဝ်းၵႂႃႇ ၶၢဝ်းတၢင်း 5 ပီ 2016 တေႃႇ 2020 ၼၼ်ႉ ႁဵတ်းႁႂ်ႈၸုမ်းသိုၵ်းမၢၼ်ႈ ယိၼ်းမၢင်ၸႂ်ၼႃႇ။ 1962 တေႃႇ 2016 ၶၢဝ်းတၢင်း 50 ပီမိူင်း ၶဝ်ဢမ်ႇတွၼ်ႉထွမ်ႇ ၶေႃႈၵၢင်ၸႂ်ၵူၼ်းမိူင်းမႃး ဢမ်ႇၸႂ်ႈၶႃႈႁိုဝ်။ ပေႃးဝႃႈၵူၼ်းမိူင်း ၶိုၼ်ႈပွင်မိူင်းၵေႃႈ ယိၼ်းယုပ်ႈၽၢၼ်ႇ တွင်ႉၶူၼ်ႉၼႃႇယဝ်ႉယိုင် ယိူၼ်ႉၵၼ်ႈႁႂ်ႈတဵမ် 5 ပီၵွႆး လႅပ်ႈပေႃးၶႂ်ႈသၼ်ႇလိတ်းလိတ်း။ တေႃႈၼႆႉ ယင်းပႆႇၸႂ်ႈလူင်ပွင်ၸိုင်ႈၵူၼ်းမိူင်း ဢၼ်ၽွင်းငမ်းပၢၼ်ပွင်ၸွမ်း ပၵ်းပိူင်ၵူၼ်းမိူင်းၵွၼ်ႇ။ ၸင်ႇၼၼ် မွင်းႁႂ်ႈသၢၵ်ႈတမ်းလူင်ပွင်ၸိုင်ႈသုတ်းသဵင်ႈၵေႃႈ တိုၼ်းဢမ်ႇပၼ်သိုပ်ႇတေႃႇထႅင်ႈသုပ်ႉသွင် လပ်းႁူလပ်းတႃ ၸူၼ်လိပ်းဢဝ်ၶိုၼ်း ဢႃႇၼႃႇပၢၼ်ပွင်ၸိုင်ႈမိူင်းယူႇယဝ်ႉ။ သၢႆၸိူင်းၵၢၼ်မိူင်းဢၼ်ၼႆႉ ႁူႉထိုင်ၵၼ် ႁၼ်ထိုင်ၵၼ်ၸႅင်ႈလႅင်းယူႇ။ ဢမ်ႇလႆႈၸႂ်ၵၼ် ဢမ်ႇတူၵ်းထုၵ်ႇမႅၼ်ႈၸွမ်း ၽိင်ႈပိူင်တြႃးၵၢၼ်မိူင်းၼႆၵေႃႈ ယွမ်းႁပ်ႉမိူၼ်ၵၼ်ယူႇ။ ၵူၺ်းၵႃႈ ၼင်ႇႁိုဝ်တေလွတ်ႈပူၼ်ႉတႂ်ႈၽႃႇတိၼ်သိုၵ်းၼၼ်ႉတႄႉ သမ်ႉဢမ်ႇတူဝ်တၼ်းၼင်ႇၵၼ် ဢမ်ႇႁူမ်ႈႁႅင်းၵၼ်လႆႈ မိူဝ်ႈမိူဝ်ႈလဵဝ်ၵၼ်။ လႆလွင်ႈၸွမ်းလၢႆၼမ်ႉ လုၵ်ႉၽိုၼ်ႉၶၢဝ်းႁွင်မိူင်းမၢၼ်ႈ Myanmar Spring Revolution သေ ပၵ်းၸႂ်ၶိုင်သၢင်ႈတႃႇၸုမ်းၸၢဝ်းတူဝ်ၵဝ်ႇ ၸိူဝ်ႉၶိူဝ်းတူဝ်ၵဝ်ႇ ၶိူဝ်းႁိူၼ်းတူဝ်ၵဝ်ႇၼၼ်ႉ ပဵၼ်ထီႉၼိုင်ႈပႅတ်ႈၼႆႉ ၼမ်လိူဝ်သေၸိူဝ်းၸုၼ်ႉတူဝ်ပွႆႇၸႂ် ႁဵတ်းတႃႇၵၢၼ်မိူင်း ႁဵတ်းတႃႇၵူၼ်းမိူင်း လႆႈလွတ်ႈလူမ်ထၢင်ႇႁၢင်ႈၼၼ်ႉ တႄႉတႄႉဝႃႈဝႃႈယဝ်ႉ။ ၸိူဝ်းႁဵတ်းႁဵတ်းတႄႉယူႇၵေႃႈ ၸိူဝ်းႁဵတ်းၵႅင်ႈသမ်ႉ လႅပ်ႈၼမ်လိူဝ်တွၼ်းဝႆႉ။ ၸင်ႇၼၼ် မအလၼႆႉ သုပ်းပၢၼ်းၵုမ်း ၵူၼ်းမိတ်ႈသႃႇသေ ၶဝ်ႈၼႃႈဢွၵ်ႇတႃလႆႈယူႇ ၼႂ်းၵႄႈၵၢင်လၢႆလၢႆၸိုင်ႈမိူင်းယူႇၼၼ်ႉယဝ်ႉ။ ပၢင်ၵုမ် BIMSTEC ဢၼ်ႁဵတ်းယဝ်ႉၵႂႃႇမိူဝ်ႈဝႃးၼႆႉ ပဵၼ်လၵ်းထၢၼ်ဢၼ်ၼိုင်ႈယဝ်ႉ။ ၼႂ်းမိူဝ်ႈၼႆႉမိူဝ်ႈၽုၵ်ႈ ၸိူဝ်းပဵၼ်လုၵ်ႈၸုမ်းဢေႇသီႇယၼ်ႇ တေပွႆႇၶုၼ်ၽွင်းလူင်ၽၢႆႇမိူင်းၼွၵ်ႈၶဝ်မႃး လႄႇၸႂ်းထိုင်တီႈၼေႇပျီႇတေႃႇၵေႃႈ ငိၼ်းၺႃးၵၼ်ယူႇယဝ်ႉ။ မအလလႄႈ ၸုမ်းသိုၵ်းယိုတ်းမိူင်းၼႆႉ ဢမ်ႇလီတႃႇၵူၼ်းမိူင်း ဢမ်ႇလီတႃႇမၢၼ်ႈမိူင်း ဢမ်ႇလီပႃးတႃႇမိူင်းႁိမ်းႁွမ်းလႄႈ ၸိုင်ႈမိူင်းလုမ်ႈၾႃႉၵွၼ်ႇ။ ၵူၺ်းၵႃႈ ၼွၵ်ႈလိူဝ်ၸုမ်းသိုၵ်းယိုတ်းမိူင်းၼႆႉ ဢၼ်တေၵုမ်းၵွၼ်းလႆႈၸိုင်ႈမိူင်းပတ်းပိုၼ်ႉၼႆႉ ပႆႇႁၼ်ၸုမ်းတေတႅၼ်းတၢင်လႆႈ။ NUG, NUCC, K2C ပဵၼ်ဝႆႉႁင်းမၼ်းၽၢၵ်ႇၼိုင်ႈ၊ KIA, KPIC လႄႈ KPDF ၶိုင်ယူႇႁင်းမၼ်းလၢႆးၼိုင်ႈ၊ UWSA, SSA, NDAA ၸုၵ်းယူႇႁင်းၶဝ်မူႇၼိုင်ႈ၊ AA တိုၵ်းယူႇႁင်းမၼ်းသေတႃႉ ၵၢၼ်မိူင်းတႄႉ ယုင်ႈၸွမ်း TNLA, MNDAA ယူႇ ၽုင်ၼိုင်ႈၵူၺ်းၶဝ်။ မွၼ်းၼႆႉၵေႃႈ တႅၵ်ႇပဵၼ်သီႇၸုမ်းသေ သုၵ်ႉယူႇၵူၺ်းၶဝ်။ ယဝ်ႉ ၸိူဝ်းၸုမ်းလူင်းလၢႆးမိုဝ်းၸွမ်း NCA ဝႆႉသမ်ႉ ၸုၵ်းဢိူမ်ႈယူႇႁိမ်း NSPNC သေ ငွႆးသပ်းလင်သိုၵ်းမၢၼ်ႈယူႇ လူၺ်ႈလွၵ်းၸိူင်းမၼ်းတင်းမၼ်း။ ၸိူဝ်းပဵၼ်ၸုမ်းသိုၵ်းလုၵ်ႉၽိုၼ်ႉၵိူတ်ႇမႂ်ႇ ဝၢႆးပီ 2021 ၸိူင်ႉၼင်ႇ မွင်ႇသွင်းၶႃႉ ပူဝ်ႇၼၵႃးၶဝ်ၸိူဝ်းၼၼ်ႉသမ်ႉ ဢမ်ႇပေႃးလႆႈၼႃႈ TMOD ႁွင်ႈၵၢၼ်ၽွင်းလူင်ၽၢႆႇၵႅတ်ႇၶေတႂ်ႈ NUG။ ၸုမ်းလုၵ်ႉၽိုၼ်ႉၵိူတ်ႇမႂ်ႇ ၼႂ်းတိူင်းၸႄႈၵႅင်းဝဵင်းလိူဝ်ႇၼႆႉ ၼပ်ႉၸိုဝ်ႈမၼ်းပေႃးဢမ်ႇၶႂ်ႈၸေးလႆႈယဝ်ႉ။ ၼႂ်းငဝ်းလၢႆးၼင်ႇၼႆ ၼႂ်းၵႄႈသိုၵ်းၸၢဝ်းၶိူဝ်းၼၼ်ႉ လိူင်ႈၸႃးၽႅၼ်ႇမႄႈၶဝ်ႈမႃး၊ ၼႂ်းၵႄႈ NUG CRPH သမ်ႉ လွင်ႈၵဵပ်းငိုၼ်းၵိၼ်ငိုၼ်း သုၵ်ႉယုင်ႈႁၢင်ႈႁၢႆႉလိူဝ်ႁႅင်းမႃး၊ ၼႂ်းၵႄႈၸုမ်းလုၵ်ႉၽိုၼ်ႉၵိူတ်ႇမႂ်ႇသမ်ႉ လိူင်ႈႁိမ်ၸိင်းဢႃႇၼႃႇလႄႈ သုၼ်ႇပွင်ၵၢၼ်လႆႈငိုၼ်း ၽူင်လိုဝ်းမႃးထိုင်တီႈၵူၼ်းၼုမ်ႇမၢင်ၸိူဝ်း ၸၢၼ်ႈၸႂ်ၼိူဝ်ၵၢၼ်လုၵ်ႉၽိုၼ်ႉသေ ယၢၼ်ၽၢတ်ႇမၢၼ်ႈမိူင်းၸိူဝ်ႉၶိူဝ်းပႅတ်ႈၵႂႃႇၵေႃႈမီးမႃးယဝ်ႉ။ ၵူၺ်းၵႃႈ ၽၢႆႇၽူႈၶဵၼ်ၽုင်တႄႉ တိုၼ်းဢမ်ႇပႅၵ်ႇဢမ်ႇပိူင်ႈ။ ၼိမ်ၸိုင်ႈၸိုင်ႈမၼ်ႈတိုင်ႈတိုင်ႈ ယူႇၼိူဝ်သဵၼ်ႈတၢင်း ဝၵ်ႉငွမ်ႈဝႆႉဢႃႇၼႃႇၼၼ်ႉ ၵႅၼ်ႇၵႅၵ်ႉၵႅၵ်ႉ။ လူဝ်ႇၶိူင်ႈတိုၵ်း ဢဝ်ငိုၼ်းၵူၼ်းမိူင်းသေသိုဝ်ႉ၊ လူဝ်ႇႁႅင်းတိုၵ်း ၵဵပ်းၵူၼ်းမိူင်းသႂ်ႇ၊ ၶၢၼ်းဢမ်ႇမႃး ၺွပ်းဢဝ်၊ လွၵ်ႇဢမ်ႇၵူဝ် တိုၵ်းၽဝ်။ ၽၢႆႇၼိုင်ႈ ၼင်ႇႁိုဝ်မိူင်းႁိမ်းႁွမ်း တေဢမ်ႇၸၢင်ႈဢႃႈပၢၵ်ႇ သမ်ႉဢဝ်ႁိၼ်ႁႄႈငိုၼ်းတိုၼ်း တႂ်ႈလိၼ်ၼိူဝ်လိၼ် သူင်ႇၶၢႆပေႃးပႄးသေ သိုပ်ႇသၢႆၸႂ်ၵၢၼ်မိူင်းၶဝ်။ မိူင်းႁိမ်းႁွမ်းဢၼ်ဝႃႈၼၼ်ႉၵေႃႈ ပေႃးပႆႇတိူဝ်ႉသၢင်ႈ ၽွၼ်းပၢင်ႈမၢၼ်ႈမိူင်းတူဝ်ၵဝ်ႇ ဢမ်ႇပေႉၶႂ်ႈၵဵဝ်ႇၸွမ်းၵႃႈႁိုဝ်။ ထႃႈဢမ်ႇမီးၽွၼ်းလီတီႈမၢၼ်ႈမိူင်းတူဝ်ၵဝ်ႇ ဢမ်ႇပေႉၶႂ်ႈသၼ်ႇသၢႆႇဝၢႆႇငွၵ်ႈၸွမ်းၵႃႈႁိုဝ်သေ တီႈတႄႉမႃး ၽႆးတၢင်းၼႂ်းၼႆႉ ၵူၼ်းတၢင်းၼႂ်းဢမ်ႇဢူတ်းမွတ်ႇၵဵင်ႈသႂ်လႆႈလႄႈ ႁိမ်းႁွမ်းၸင်ႇၵွႆႈၶဝ်ႈၸိမ် ငမ်ၸိၵ်းလႆႈၵွႆး။ ၸၢမ်းႁႂ်ႈၸုမ်းလုၵ်ႉၽိုၼ်ႉ ပဵၼ်ၶေႃႈလဵဝ်သဵင်လဵဝ်ၵၼ်တႄႉပႄႉ မွၵ်ႈၸဝ်ႈဢႃႇၼႃႇသိုၵ်းၼၼ်ႉ ၽႂ်လႂ်ဢမ်ႇပေႉၶႂ်ႈႁွပ်ႇမၼ်းၼင်ႇၵဝ်ႇ။ တၢမ်တူဝ်ၸုမ်းၸၢဝ်းၸိူဝ်းႁပ်ႉၸိုဝ်ႈလုၵ်ႉၽိုၼ်ႉၼႆႉ ဢမ်ႇၶီႈၶႆဢၼ်ဝႃႈၼၼ်ႉ ယူႇၸႂ်တႄႉႁိုဝ် တၵ်းလႆႈၶူၼ်ႉၶႆႈၶိုၼ်းၵၼ်ယဝ်ႉ။ ၸုမ်းၸဝ်ႈဢႃႇၼႃႇသိုၵ်းမၢၼ်ႈၼႆႉ ဢမ်ႇမီး 10% ၶွင်ၵူၼ်းမိူင်း 50 လၢၼ်ႉ ပတ်းပိုၼ်ႉသေတႃႉ ၶဝ်တိုၵ်ႉၵုမ်းၵမ်ငမ်ၸိၵ်းလႆႈယူႇၼႆႉ ၸွင်ႇၸႂ်ႈဝႃႈ ၵူၼ်းမိူင်းၼႆႉ ပဵၼ်ၸႂ်လဵဝ်ၵၼ် ၶႂ်ႈတိုၵ်းမူၺ်ႉပႅတ်ႈၸဝ်ႈဢႃႇၼႃႇၶဝ်တႄႉႁိုဝ်ၼႆၵေႃႈ လီလႆႈၼပ်ႉသွၼ်ႇထတ်းသၢင်ပႃးယဝ်ႉ။ ပေႃးၵွႆးတေယူႇၵႂႃႇၸွမ်းလၢႆး မူဢမ်ႇၸပ်းၼမ်ႉဢမ်ႇၶုၼ်ႇၼႆတႄႉ တႃႇတေလွတ်ႈၸၢတ်ႈၶႃႈသိုၵ်းဢမ်ႇႁၼ်။ ၸိူင်းဢၼ်ယၼ်ၼိူဝ်ၽေးသၽႃႇဝသေ သၢင်ႈၶိုၼ်းလူင်ပွင်ၸိုင်ႈ တႂ်ႈၽႃႇတိၼ်သိုၵ်းၼၼ်ႉ တၵ်းမႃးမႂ်ႇထႅင်ႈလွပ်ႈသွင်ၵူၺ်းၼႆ ၶႂ်ႈယွၼ်းတုၵ်းတၵ်ႉၸိူင်ႉၼႆၶႃႈဢေႃႈ။